ဢေႃႈၶႃႈ မႂ်ႇသုင်ၶႃႈ။ ၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈၼႆၵေႃႈ ၼႂ်းၶလိပ်ႉၼႆႉၼႆၵေႃႈ တေဢွၼ်မႃးလႄႇတူၺ်း တၢင်းႁၢင်ႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈ တေပဵၼ်တၢင်းႁၢင်ႈလီၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၽူႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၽူႈ။ ဢၼ်ၼႆႉ ဢမ်ႇၸႂ်ႈတီႈႁဵတ်းၵၢၼ်ၶႃႈၼႃႇ တေပဵၼ်တီႈ မၼ်းပဵၼ်တီႈသမ်ၼၵ်းငၢၼ်း တီႈပိူၼ်ႈမႃးၶျဝ်ႈ မႃးပဵၼ်သမ်ၼၵ်းငၢၼ်းၼႆၶႃႈၼေႃႈ။ ဢၼ်ၼႆႉ ႁၢင်ႈလီဝႆႉၶႃႈ။ ၼႆႉ ၵမ်းၼႆႉၵေႃႈ တေပဵၼ်ႁၢင်ႈၽၢင်မိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸဝ်ႈၼႆႉၵေႃႈ ပေႃးဝႃႈ ၽႂ်ယူႇၸွမ်း ဢၼ်ၼႆႉၵေႃႈ ဢႅပ်ႇတေမီးၵူၼ်းယၢမ်ႈယၢမ်ႈႁၼ်ၵၼ်ယူႇၼႆၶႃႈၼေႃႈ။ တူၺ်းၼႆႉၵေႃႈ ႁၢင်ႈလီဝႆႉၼႆၶႃႈ။ မႃး ၼႂ်းၶလိပ်ႉၼႆႉတႄႉ တေဢွၼ်လႄႇတူၺ်း တၢင်းႁၢင်ႈလီၵူၺ်းၼႆၶႃႈၼေႃႈ။ ၶႃႈ ၶႃႈၵဵၵ်ႉထၢႆႇၼႆႉၶႃႈ ၵဵၵ်ႉထၢႆႇ မိူၼ်ၸိူင်ႉဝႃႈ ၼႂ်းမိူင်းႁိုဝ် ၸႃႉ ၸွမ်းႁူၺ်ႈၸွမ်းလွႆႁိုဝ်ၼႆ ဢၼ်တေပဵၼ်သၽႃႇဝႁၢင်ႈလီ မိူၼ်ၸိူင်ႉဝႃႈ မီးတူၼ်ႈမႆႉ ၶႅမ်ႉၶႅမ်ႉ သီၶဵဝ်ၶဵဝ် ၸိူင်ႉၼႆၶႃႈၼႃႇ။ ၶႃႈၵဵၵ်ႉထၢႆႇၸိူင်ႉၼၼ်ၼႃႇ ၼႆႉ တူၺ်းၼႆၵေႃႈ မၼ်းၵေႃႈၸိုၼ်ႈတႃလီၶႃႈၼႃႇ။ တႄႉဝႃႈ မၼ်းၸိုၼ်ႈတႃလီၶႃႈ။ တၢင်းၵဵၵ်ႉၵူၼ်းႁဝ်း မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ တႄႉဝႃႈ ၼႆႉ မိူင်း ဢၼ်ၼၼ်ႉၵေႃႈ ယူႇၼိူဝ်လူတ်ႉႁေထၢႆႇၼႃႇၶႃႈၼႃႇ၊ ၼိူဝ်လူတ်ႉႁေထၢႆႇ။ ၼိူဝ်လူတ်ႉၼၼ်ႉ သမ်ႉပဵၼ်လူတ်ႉႁူၵ်းလေႃႉၶႃႈၼႃႇ၊ ယူႇတၢင်းလင်ႁေထၢႆႇၼႃႇၼႃႇ။ ၶီႇၵႂႃႇၸွမ်းပိူၼ်ႈၼၼ်ႉၼႃႇ၊ ၸႂ်ႈ မီးၵႃးသုၼ်ႇတူဝ်ၵေႃႈ ၶီႇၵႂႃႇၸွမ်းပိူၼ်ႈၼၼ်ႉၼႃႇ ၵေႃႈထၢႆႇၵဵပ်းဝႆႉၼႆၵေႃႈ လႄႈၵေႃႈ မႃးတတ်းတေႃႇထီႉလင်ၶႃႈၼႃႇ။ ၼႆႉ ထၢႆႇပႂ်ႉလၢႆတီႈ ၼႆႉ ဢၼ်ၼႆႉတေပဵၼ်သၽႃႇဝႁၢင်ႈလီၼႆၶႃႈၼေႃႈ။ သီၶဵဝ် သီသူတ်း သီၶဵဝ် သီသူတ်းသႂ်လီၼႃႇ ၼႆၶႃႈၼေႃႈ။ ၼႆႉ ဢၼ်ၼႆႉၵေႃႈ တေပဵၼ်သၼၢမ်ယႃႈ။ တီႈၼႆႈၼႆႉၵေႃႈ တေပဵၼ်တီႈပိူၼ်ႈမႃးၸတ်းငၢၼ်းၼႆၶႃႈၼႃႇ။ ဢၼ်ၼႆႉ ဝႃႈတေၸတ်းငၢၼ်းႁိုဝ် ဝႃႈတေပဵၼ်ၸတ်းပၶျုမ်းႁိုဝ် ၼႆ လၢႆလၢႆမဵဝ်းၶႃႈၼေႃႈ။ ၸတ်းငၢၼ်းၵူႈမဵဝ်းမဵဝ်းၶႃႈၼႃႇ ၼႆႉၼႃႇ။ တီႈပဵၼ် ၼႆႉ တီႈၸွတ်ႇလူတ်ႉၵေႃႈ ၵႂၢင်ႈၶႅမ်ႉလီၼႃႇၶႃႈ ၵႃႈၼႆႉၼႆႉၼႃႇ။ ဢၼ်ၼႆႉ တၢင်းပုၼ်ႉတေႁၼ် ဝိဝ်းလွႆသုထဵပ်ႈၼႆၶႃႈၼေႃႈ မိူဝ်ႈၵႆႈၼၼ်ႉၼႃႇ။ ဢၼ်ၼႆႉၵေႃႈ တေပဵၼ်ၼွင်ၼမ်ႉ ၼႆႉ ဢၼ်ၼၼ်ႉပုၼ်ႉၼႃႇ တၢင်းလင်ပုၼ်ႉ တေပဵၼ်ဝိဝ်းလွႆသုထဵပ်ႈၶႃႈၼၼ်ႉ။ ၼႆႉ လွႆသုထဵပ်ႈ တေယူႇတၢင်းပုၼ်ႉၼႃႇ။ ၼႆႉ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၼႂ်းၶလိပ်ႉၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈ။ မႂ်ႇသုင်ၶႃႈ။